ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ဢမျၢတ်ႈတင်းလၢႆၶႃႈ၊ ၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ ၸွင်ႇမီးတႄႉၶႃႈႁိုဝ်။ ၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ မီးပုင်ႇမီးႁၢင်ႈ မီးတူဝ်မီးၶိင်း မီးလၵ်ႉၶၼႃႇ ၸိူင်ႉၼင်ႇႁိုဝ်ၶႃႈ။ ပေႃးၽြႃးမီးတႄႉဝႃႈၼႆၸိုင် မီးလၢႆသူလၢႆပႃးၶႃႈလႃႈ။ ၽြႃးသူလႂ် ပဵၼ်ၽြႃးဢၼ်ၸႅတ်ႈဢၼ်မၢၼ်ႇ ပဵၼ်ၽြႃးဢၼ်ၽုင်းတၼ်းၶူဝ်းယႂ်ႇၼၼ်ႉၶႃႈလႃႈ။ ၽြႃးပဵၼ်ၸဝ်ႈထႃႇဝရႃႉၽြႃးၼၼ်ႉ မၼ်းၸဝ်ႈႁဵတ်းပုၼ်ႈၵူၼ်းႁဝ်းၶႃႈဢီႈသင်၊ ၸွင်ႇႁဝ်းၶႃႈလူဝ်ႇႁဵတ်းဝၢတ်ႇၵူဝ်းၵွႆႈမၼ်းၸဝ်ႈယူႇၶႃႈႁိုဝ်ဝႃႈၼႆ ဝၼ်းမိူဝ်ႈၼႆႉ ႁဝ်းၶႃႈဢွၼ်ၵၼ်ၶႆႈၸႂ် ဝူၼ်ႉၸႂ်တူၺ်းဢိတ်းဢွၼ်ႇၼိုင်ႈၶႃႈ။ ပီႈၼွင်ႉၶဝ်ဢိူၺ်း၊ ၽြႃးဢၼ်ဝႃႈၼၼ်ႉ မီးတႄႉၶႃႈဢေႃႈ။ ပေႃးဢမ်ႇမီးၽြႃးဝႃႈၼႆၸိုင် တြႃးၼႆႉၵေႃႈ တေဢမ်ႇမီးၶႃႈယဝ်ႉ။ ပေႃးဢမ်ႇမီးတြႃးဝႃႈၼႆၸိုင် ၵူၼ်းႁဝ်းၶႃႈၼႆႉၵေႃႈ တေဢမ်ႇၵမ်ႇဢမ်ႇၵျၢင်ႉဢမ်ႇၸွမ်းလႄႈ တေပဵၼ်ၵူၼ်းႁၢႆႉၵူၼ်းမိူဝ်ႈၵႂႃႇ ၼႂ်းလေႃးၵႃႉၼႆႉ တင်းသဵင်ႈတင်းမူတ်းယူႇၶႃႈယဝ်ႉ။ ဢမ်ႇၸႂ်ႈၶႃႈႁိုဝ်။ ၽြႃးဢၼ်ဝႃႈၼၼ်ႉ ပဵၼ်ၸဝ်ႈဢၼ်မုၼ်ၽုင်းယႂ်ႇ ၽုင်းယႂ်ႇၼႃႇသေၵူၼ်း၊ ပဵၼ်ၸဝ်ႈဢၼ်မျၢတ်ႈ မျၢတ်ႈၼႃႇသေၵူၼ်းႁဝ်းၶႃႈ၊ ပဵၼ်ၸဝ်ႈဢၼ်မီးဢႃႇၼႃႇတၼ်းၶူဝ်း ဢုပ်ႉပိူင်ႇ ၵူၼ်းဝေႇၼေယျသတ်ႉတဝႃႇ ၵမ်ႇၽႃႇလေႃးၵ သၸ်ႉၸဝလႃႇ တင်းသဵင်ႈတင်းမူတ်းယူႇၶႃႈဢေႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈၸင်ႇလႆႈႁွင်ႉၽြႃးလႄႈဝႃႈ ၽြႃးပဵၼ်ၸဝ်ႈ ဝႃႈၼႆယူႇၶႃႈယဝ်ႉ။ ပဵၼ်ၽြႃး ပဵၼ်ၸဝ်ႈပဵၼ်ၶုၼ် ဢၼ်ဢုပ်ႉပိူင်ႇႁဝ်းၶႃႈၼၼ်ႉယူႇၶႃႈဢေႃႈ။ လီၶႃႈယဝ်ႉ။ ပေႃးဝႃႈႁဝ်းၶႃႈယုမ်ႇလွင်ႈဢၼ်ဝႃႈ ၽြႃးပဵၼ်ၸဝ်ႈမီးတႄႉဢေႃႈ ဝႃႈၼႆၸိုင် မီးၽြႃးလၢႆသူလၢႆပႃးၶႃႈ။ ၵႃႈၼႂ်းၵျၢမ်းလိၵ်ႈ လိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်ပထမ မၢႆ 8 ၶေႃႈ 4 တေႃႇ 6 ၼၼ်ႉ မီးဝႆႉလႄႈဝႃႈ လိူဝ်သေၽြႃးပဵၼ်ၸဝ်ႈ သူလဵဝ်ပႃးလဵဝ်ၵူၺ်းၼၼ်ႉ ဢမ်ႇမီးၽြႃးတၢင်ႇသူတၢင်ႇပႃး။ ပိၵ်ႉသမ်ႉမီးၶဝ်ၸိူဝ်းဢၼ်လႆႈၶၢမ်ႇတၢင်းဢၼ်ၵူၼ်းႁွင်ႉဝႃႈ ၽြႃးဢၼ်ဝႃႈၼၼ်ႉ မီးလၢႆသူလၢႆပႃး ၼမ်ၼႃႇ ၵႃႈၼိူဝ်ၵၢင်ႁၢဝ် ၵႃႈၼိူဝ်လိၼ်မိူင်းၼႆႉသေၵေႃႈယဝ်ႉ။ မိူၼ်ၼင်ႇဝႃႈ ပိူၼ်ႈဝႃႈ မီးၽြႃးၼမ်ၼႃႇသေၵေႃႈယဝ်ႉ ၵႃႈတီႈႁဝ်းၶႃႈ ပုၼ်ႈႁဝ်းၶႃႈၼႆႉ မီးၽြႃးပဵၼ်ၸဝ်ႈ သူလဵဝ်ပႃးလဵဝ်ၵူၺ်းၶႃႈ ဝႃႈၼႆယူႇၶႃႈယဝ်ႉ။ ၵွပ်ႈပိူဝ်ႈၼႆလႄႈ ၽြႃးဢၼ်ၸႅတ်ႈဢၼ်မၢၼ်ႇ ၽြႃးဢၼ်ဢုပ်ႉပိူင်ႇ ၵမ်ႇၽႃႇလေႃးၵ သၸ်ႉၸဝလႃႇ ဢုပ်ႉပိူင်ႇၵူၼ်းဝေႇၼေယျသတ်ႉတဝႃႇ တင်းသဵင်ႈတင်းမူတ်းၼၼ်ႉ ပဵၼ်ၽြႃးပဵၼ်ၸဝ်ႈ သူလဵဝ်ပႃးလဵဝ်ၵူၺ်းၶႃႈဢေႃႈ။ ၵႃႈၼႂ်းၵျၢမ်းဢၼ်ႁူဝ်တြႃး မၢႆ 4 ၶေႃႈ 35 ၼၼ်ႉ သမ်ႉမီးဝႆႉထႅင်ႈလႄႈဝႃႈ လိူဝ်သေၽြႃးပဵၼ်ၸဝ်ႈ ထႃႇဝရႃႉၽြႃးၼၼ်ႉ ဢမ်ႇမီးၽြႃးတၢင်ႇသူတၢင်ႇပႃး ဝႃႈၼႆယူႇၶႃႈ။ ထႃႇဝရႃႉၽြႃး ဢၼ်ဝႃႈၼၼ်ႉ ၶႂ်ႈပွင်ႇဝႃႈ ၽြႃးဢၼ်ဢမ်ႇၶႆႈဢမ်ႇပုတ်ႈ ဢၼ်ဢမ်ႇသုတ်းဢမ်ႇယွမ်း ဢမ်ႇထဝ်ႈဢမ်ႇပဵၼ်ဢမ်ႇတၢႆလႄႈ ဢသၢၵ်ႈလိပ်းယူႇ ၼိၵ်ႉၸ ထႃႇဝရႃႉ ဝႃႈၼႆယူႇၶႃႈယဝ်ႉ။ ၵႃႈၼႂ်းၵျၢမ်း ဢၼႃႇၵတ်ႉတိ ဢေႇသႃႇယႃႉ မၢႆ 44 ၶေႃႈ 6 ၼၼ်ႉၵေႃႈ မီးဝႆႉလႄႈဝႃႈ ထႃႇဝရႃႉၽြႃး မီးဢမိင်ႉဝႆႉလႄႈဝႃႈၸမ်ႉ၊ ၵဝ်ပဵၼ်ဢွၼ်တၢင်းသုတ်း၊ ၵဝ်ပဵၼ်လိုၼ်းလင်သုတ်း၊ ၼွၵ်ႈသေၵဝ်ၼႆႉ ဢမ်ႇမီးၽြႃးတၢင်ႇသူတၢင်ႇပႃး ဝႃႈၼႆယူႇၶႃႈယဝ်ႉ။ မၼ်းၶႂ်ႈပွင်ႇဝႃႈ ၽြႃးဢၼ်ပေႃႇမႃးဢွၼ်တၢင်းသေ ထႃႇဝရႃႉၽြႃး ဢမ်ႇမီးၽြႃးသေသူသေပႃး၊ ၽြႃးဢၼ်ပေႃႇမႃးလိုၼ်းသေ ထႃႇဝရႃႉၽြႃးၼၼ်ႉၵေႃႈ ဢမ်ႇမီးၽြႃးသေသူသေပႃး။ ၵေႃႇၸႃႉတေႃႇတီႈသုတ်း မီးထႃႇဝရႃႉၽြႃးပဵၼ်ၸဝ်ႈ သူလဵဝ်ပႃးလဵဝ်ၵူၺ်း ဝႃႈၼႆယူႇၶႃႈယဝ်ႉ။ ၵႃႈၼႂ်းၵျၢမ်း ဢၼႃႇၵတ်ႉတိ ဢေႇသႃႇယႃႉ မၢႆ 45 ၶေႃႈ 18 ၼၼ်ႉၵေႃႈ မီးဝႆႉလႄႈဝႃႈ ၽြႃးပဵၼ်ၸဝ်ႈ ဢၼ်ၽၢၼ်ႇသၢင်းႁဵတ်းပဵၼ် တၢင်ႁၢဝ်လိၼ်မိူင်း ပဵၼ်ထႃႇဝရႃႉၽြႃး သူလဵဝ်ပႃးလဵဝ်ၵူၺ်းဢေႃႈ ဝႃႈၼႆယူႇၶႃႈ။ ၼႂ်းသမ်ႇမႃႇၵျၢမ်းလိၵ်ႈၼၼ်ႉ ပေႃးဝႃႈႁဝ်းၶႃႈလႆႈၽတ်းတူၺ်းဝႃႈၼႆၸိုင် ႁဝ်းၶႃႈတေလႆႈႁူႉ တေလႆႈႁၼ် လၢတ်ႈၼႄႁဝ်းၶႃႈ လွင်ႈဢၼ်ဝႃႈ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးၼႆႉ ပဵၼ်သူလဵဝ်ၽြႃး၊ ပဵၼ်ၽြႃးဢုပ်ႉပိူင်ႇၵမ်ႇၽႃႇလေႃးၵ သၸ်ႉၸဝလႃႇ ၵူၼ်းဝေႇၼေယျသတ်ႉတဝႃႇ တင်းသဵင်ႈတင်းမူတ်း ဢၼ်ဝႃႈၼၼ်ႉယူႇၶႃႈယဝ်ႉ။ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈယၢမ်ႈလႆႈငိၼ်း ပီႈၼွင်ႉတႆးႁဝ်းၶဝ် ယၢမ်ႈထၢမ်မႃးၵႃႈတီႈႁဝ်းၶႃႈလႄႈဝႃႈ ၽြႃးပဵၼ်ၸဝ်ႈ မီးၵႃႈတီႈလႂ်ၶႃႈ၊ ၼႄပၼ်ႁဝ်းၶႃႈၶႃႈလူး။ ႁဝ်းၶႃႈတေလႆႈၵႂႃႇ ႁဵတ်းဝၢတ်ႈၵူဝ်းၵွႆႇမၼ်းၸဝ်ႈ ၵႃႈတီႈလႂ်ၶႃႈ ဝႃႈၼႆယူႇၶႃႈဢေႃႈ။ ပီႈၼွင်ႉၶဝ်ဢိူၺ်း၊ ၼႆႉပဵၼ်သမၢတ်ႈတႃၵူၼ်းႁဝ်းၶႃႈၶႃႈယဝ်ႉ၊ တူၼ်ႈၸႂ်ၵူၼ်းႁဝ်းၶႃႈၶႃႈယဝ်ႉ။ ပေႃးမၢၵ်ႇတႃႁဝ်းၶႃႈ ဢမ်ႇလႆႈတူၺ်းလႆႈႁၼ်၊ မိုဝ်းႁဝ်းၶႃႈ ဢမ်ႇလႆႈယိပ်းလႆႈၵမ်၊ ဢမ်ႇလႆႈတိူဝ်ႉလႆႈထုၵ်ႇ ဝႃႈၼႆၸိုင် ႁဝ်းၶႃႈဢမ်ႇပေႃးၶႂ်ႈယုမ်ႇၶႃႈ။ ၵွပ်ႈၼႆလႄႈ မၢင်တီႈမၢင်လႅၼ် ႁဝ်းၶႃႈလႆႈႁၼ် ၵူၼ်းၵမ်ႈၽွင်ႈ ႁဵတ်းပုင်ႇႁၢင်ႈ ယုၵ်ႉထုသၢင်ႈထု ႁႂ်ႈတႃပေႃးလႆႈတူၺ်းပေႃးလႆႈႁၼ်၊ ႁႂ်ႈမိုဝ်းတူဝ်ၸဝ်ႈၵဝ်ႇ ပေႃးလႆႈယိပ်းပေႃးလႆႈၵမ်သေလႄႈ ဢဝ်တမ်းဝႆႉ ဢဝ်တၢင်ဝႆႉသေလႄႈ ႁဵတ်းဝၢတ်ႈၵူဝ်းၵွႆႇၼႆၵေႃႈ မီးမႃးၼင်ႇၵဝ်ႇၶႃႈယဝ်ႉ။ မိူဝ်ႈႁဝ်းၶႃႈၽတ်းဢၼ်ဝႆႉၵႃႈၼႂ်းၵျၢမ်းဢွၵ်ႇၵႂႃႇ မၢႆ 33 ၶေႃႈ 23 ၼၼ်ႉ ႁဝ်းၶႃႈတေလႆႈႁၼ် မီးဝႆႉလႄႈဝႃႈ ၵူၼ်းၵေႃႉဢၼ်လႆႈႁၼ်ၼႃႈၽြႃးပဵၼ်ၸဝ်ႈလႄႈ ဢသၢၵ်ႈလိပ်းၼၼ်ႉ ဢမ်ႇမီးသေၵေႃႉသေၵူၼ်း ဝႃႈၼႆယူႇၶႃႈ။ ထႃႇဝရႃႉၽြႃးပဵၼ်ၸဝ်ႈၼႆႉ ပဵၼ်ၽြႃးဢၼ်မုၼ်ၽုင်းယႂ်ႇၼႃႇတႄႉတႄႉၶႃႈ။ ႁဝ်းၶႃႈဢဝ်မၢၵ်ႇတႃႁဝ်းၶႃႈ သွင်လုၵ်ႈၼႆႉႁေလႄႈ တူၺ်းမၼ်းၸဝ်ႈ ဢမ်ႇႁၼ်လႆႈၶႃႈ ဢမ်ႇတူၺ်းလႆႈၶႃႈ ပီႈၼွင်ႉၶဝ်ဢိူၺ်း။ ၵွပ်ႈသင်ၶႃႈလႃႇ မိူဝ်ႈၶိင်ႇၵၢင်ဝၼ်း ႁဝ်းၶႃႈ ဢွၼ်ၵၼ်ႁႅၼ်တူၺ်းၵႂႃႇ ၵႃႈၼိူဝ်ၽႃႉၵၢင်ႁဝ်းၶႃႈလူး၊ ႁဝ်းၶႃႈတေလႆႈႁၼ် ဝၼ်းဢၼ်ႁိူဝ်ႈလႅင်းၼႃႇတႄႉ ဢမ်ႇၸႂ်ႈၶႃႈႁိုဝ်။ ဝၼ်းလုၵ်ႉၼၼ်ႉ ႁိူဝ်ႈလႅင်းၼႃႇ ၵူၺ်းဢမ်ႇၵႃး ပဵၼ်ဢၼ်မႆႈၼႃႇတႄႉတႄႉၶႃႈ။ ဝၼ်းလုၵ်ႉၼၼ်ႉ ႁိူဝ်ႈလႅင်းၼႃႇ မႆႈၼႃႇလႄႈ ႁဝ်းၶႃႈၸိူဝ်းၼႆႉ လႆႈဢၼ်လႅင်းမၼ်း လႆႈထၢတ်ႈမႆႈထၢတ်ႈဢုၼ်ႇမၼ်းယူႇၶႃႈယဝ်ႉ။ ဝၼ်းလုၵ်ႉၼၼ်ႉ ၵႆၵႃႈၼင်ႇႁဝ်းၶႃႈ လၵ်းပွင် ဢၢၼ်ႇႁူဝ်လၢၼ်ႉမၼ်းယူႇၶႃႈဢေႃႈ။ ပေႃးႁဝ်းၶႃႈ ဢဝ်မၢၵ်ႇတႃႁဝ်းၶႃႈ သွင်လုၵ်ႈၼႆႉႁေလႄႈ တူၺ်းဝၼ်းဢၼ်ႁိူဝ်ႈလႅင်း ၼိူဝ်ၽႃႉၵၢင်ႁၢဝ်ဝၼ်းၼႆၸိုင် တေပဵၼ်ၵႂႃႇၸိူင်ႉႁိုဝ်ၶႃႈ။ မၢၵ်ႇတႃႁဝ်းၶႃႈ တေလပ်းသိင်ႇၵႂႃႇယူႇၶႃႈဢေႃႈ။ ပေႃးဝႃႈႁဝ်းၶႃႈတူၺ်းႁိုင်ႁိုင် ဝၼ်းၼႆၸိုင် တေပဵၼ်ၵႂႃႇၸိူင်ႉႁိုဝ်ၶႃႈ။ မၢၵ်ႇတႃႁဝ်းၶႃႈ တေလူႉတေလႅဝ်လႄႈ တေမွတ်ႇၵႂႃႇယူႇၶႃႈဢေႃႈ။ ဝၼ်းဢၼ်ႁိူဝ်ႈလႅင်းထၢၼ်ႇၼႆႉ လုၵ်ႉၵႃႈတီႈလႂ်မႃး ႁဵတ်းႁိုဝ်ပဵၼ်မႃး၊ ပဵၼ်ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ၽၢၼ်ႇသၢင်း ႁဵတ်းပဵၼ်မႃးၶႃႈဢေႃႈ။ ပေႃးဝၼ်းဢၼ်ထႃႇဝရႃႉၽြႃး ၽၢၼ်ႇသၢင်းႁဵတ်းပဵၼ်မႃးၼၼ်ႉ ႁႅင်းယႂ်ႇၼႃႇထၢၼ်ႇၼႆႉ လႅင်းထၢၼ်ႇၼႆႉ မႆႈထၢၼ်ႇၼႆႉ ဝႃႈၼႆၸိုင် ၽြႃးပဵၼ်ၸဝ်ႈ ဢၼ်ႁဵတ်းပဵၼ်ၼၼ်ႉ ယိင်ႈၶႅၼ်းတေႁိူဝ်ႈလႅင်းၵႃႈႁိုဝ်ၶႃႈ၊ ယိင်ႈၶႅၼ်းတေမႆႈၵႃႈႁိုဝ်ၶႃႈ။ ပေႃးႁဝ်းၶႃႈယင်းဢမ်ႇတူၺ်းလႆႈ ဝၼ်းဢၼ်ႁိူဝ်ႈလႅင်းထၢၼ်ႇၼႆႉ ႁဝ်းၶႃႈတေႁဵတ်းႁိုဝ်လႄႈ တူၺ်းလႆႈၼႃႈၽြႃးပဵၼ်ၸဝ်ႈၶႃႈလႃႇ။ ဢူဝ်း ပီႈၼွင်ႉၶဝ်ဢိူၺ်း ယႃႇပေၶႂ်ႈတူၺ်းၶႂ်ႈႁၼ် ၼႃႈၽြႃးပဵၼ်ၸဝ်ႈသေဢိတ်းၶႃႈ။ ၵွပ်ႈၼႆ မၼ်းၸဝ်ႈၸင်ႇဝႃႈ ၵေႃႉဢၼ်ႁၼ်ၼႃႈမၼ်းၸဝ်ႈလႄႈ ဢသၢၵ်ႈလိပ်းၼၼ်ႉ ဢမ်ႇမီးသေၵေႃႉသေၵူၼ်း ဝႃႈၼႆယူႇၶႃႈယဝ်ႉ။ လီၶႃႈယဝ်ႉ ပေႃးႁဝ်းၶႃႈ ဢမ်ႇတူၺ်းဢမ်ႇႁၼ်လႆႈ ၽြႃးပဵၼ်ၸဝ်ႈ ဝႃႈၼႆၸိုင် ႁဝ်းၶႃႈတေလႆႈႁဵတ်းႁိုဝ်လႄႈ ႁဵတ်းဝၢတ်ႇၵူဝ်းၵွႆႇမၼ်းၸဝ်ႈၶႃႈလႃႇ။ ၵႃႈၼႂ်းၵျၢမ်းလိၵ်ႈ ယူဝ်းႁၢၼ်ႇ မၢႆ 4 ၶေႃႈ 24 ၼၼ်ႉ မီးဝႆႉဝႃႈ ၽြႃးပဵၼ်ၸဝ်ႈ ပဵၼ်ၶွၼ်ဝိၺိၺ်ႇဢေႃႈ။ ၶဝ်ၸိူဝ်းဢၼ်ႁဵတ်းဝၢတ်ႇၵူဝ်းၵွႆႇမၼ်းၸဝ်ႈၼၼ်ႉ တၵ်းလႆႈပႃးတင်း ၶွၼ်ဝိၺိၺ်ႇ တင်းသဵတ်ႈၸႃႇသေလႄႈ ၵူဝ်းၵွႆႇမၼ်းၸဝ်ႈဢေႃႈ ဝႃႈၼႆယူႇၶႃႈယဝ်ႉ။ ၶွၼ်ဝိၺိၺ်ႇဢၼ်ဝႃႈၼၼ်ႉ ဢမ်ႇမီးတူဝ်မီးႁၢင်ႈၶႃႈ၊ တူၺ်းဢမ်ႇႁၼ်လႆႈၶႃႈ၊ ယိပ်းၵမ်ၼႆၵေႃႈ ဢမ်ႇလႆႈၶႃႈ။ မိူၼ်ၼင်ႇလူမ်းၶႃႈယဝ်ႉ။ လူမ်းၼႆႉ ႁဝ်းၶႃႈတူၺ်း ဢမ်ႇႁၼ်လႆႈ ဢမ်ႇၸႂ်ႈၶႃႈႁိုဝ်။ ပဵၵ်ႉသမ်ႉဝႃႈ ႁဝ်းၶႃႈ ဢဝ်မၢၵ်ႇတႃႁဝ်းၶႃႈတူၺ်းလႄႈ ဢမ်ႇႁၼ်လႆႈလူမ်းသေၵေႃႈယဝ်ႉ ႁဝ်းၶႃႈၵူႈၵေႃႉ ႁဝ်းၶႃႈယုမ်ႇမၼ်းဝႃႈ လွင်ႈဢၼ်ဝႃႈမီးလူမ်း ဝႃႈၼႆယူႇ ဢမ်ႇၸႂ်ႈၶႃႈႁိုဝ်။ တူၺ်းဢမ်ႇႁၼ်လႆႈ ႁဝ်းၶႃႈဢမ်ႇဝႃႈလႆႈ ဢမ်ႇမီး။ ပေႃးလေႃးၵႃႉၼႆႉ ဢမ်ႇမီးလူမ်း ဝႃႈၼႆၸိုင် တေပဵၼ်ၸိူင်ႉႁိုဝ်ၶႃႈ။ ၵူၼ်းႁဝ်းၶႃႈၼႆႉ တေတၢႆၵႂႃႇတင်းသဵင်ႈတင်းမူတ်းယူႇၶႃႈ ဢမ်ႇၸႂ်ႈၶႃႈႁိုဝ်။ ၵွပ်ႈပိူဝ်ႈႁဝ်းၶႃႈတူၺ်းဢမ်ႇႁၼ်ၼႆလႄႈ ၸွင်ႇႁဝ်းၶႃႈတေဝႃႈ ဢမ်ႇမီးလူမ်း ဝႃႈၸိူင်ႉၼႆၶႃႈႁိုဝ်။ ဢမ်ႇဝႃႈလႆႈၶႃႈ။ ထႅင်ႈလွင်ႈၼိုင်ႈ ၵူၼ်းႁဝ်းၶႃႈၼႆႉ မီးၶွၼ်ဝိၺိၺ်ႇ ၼႂ်းတူဝ်ၶၼ်ႇထႃႇႁဝ်းၶႃႈ ႁင်းၽႂ်ႁင်းမၼ်းယူႇၶႃႈ။ ၶွၼ်ဝိၺိၺ်ႇ ဢၼ်မီးၵႃႈၼႂ်းတူဝ်ၶၼ်ႇထႃႇႁဝ်းၶႃႈၼၼ်ႉ ပေႃးၽၢတ်ႇပေႃးယၢၼ်ၵၼ်တင်း တူဝ်ၶၼ်ႇထႃႇႁဝ်းၶႃႈလႄႈ ဢွၵ်ႇၵႂႃႇယဝ်ႉ ဝႃႈၼႆၸိုင် တေပဵၼ်ၵႂႃႇၸိူင်ႉႁိုဝ်ၶႃႈ။ ၵူၼ်းႁဝ်းၶႃႈ တၢႆၶႃႈယဝ်ႉဢေႃႈ။ ပေႃးၶွၼ်ဝိၺိၺ်ႇၵူၼ်း ဢမ်ႇၸပ်းၵႃႈၼႂ်းတူဝ်ၵူၼ်း ဝႃႈၼႆၸိုင် ၵူၼ်းႁဝ်းၶႃႈၼႆႉ ပဵၼ်ၵူၼ်းတၢႆၶႃႈယဝ်ႉ။ ၵူၺ်းၵႃႈ ပီႈၼွင်ႉၶဝ်ဢိူၺ်း ၸွင်ႇႁဝ်းၶႃႈတူၺ်းလႆႈႁၼ်လႆႈ ၶွၼ်ဝိၺိၺ်ႇ ဢၼ်မီးၵႃႈၼႂ်းတူဝ်ၶၼ်ႇထႃႇႁဝ်းၶႃႈၼၼ်ႉၶႃႈႁိုဝ်။ ႁဝ်းၶႃႈဢမ်ႇတူၺ်းဢမ်ႇႁၼ်လႆႈၶႃႈ ဢမ်ႇၸႂ်ႈၶႃႈႁိုဝ်။ ပဵၵ်ႉသမ်ႉဝႃႈ ႁဝ်းၶႃႈဢမ်ႇတူၺ်းဢမ်ႇႁၼ်လႆႈ ၶွၼ်ဝိၺိၺ်ႇ ဢၼ်မီးၵႃႈၼႂ်းတူဝ်ၶၼ်ႇထႃႇႁဝ်းၶႃႈသေၵေႃႈယဝ်ႉ ႁဝ်းၶႃႈယုမ်ႇလွင်ႈဢၼ်ဝႃႈ တူဝ်ၶၼ်ႇထႃႇႁဝ်းၶႃႈၼႆႉ မီးၶွၼ်ဝိၺိၺ်ႇ ႁင်းၽႂ်ႁင်းမၼ်းယူႇဢေႃႈ ဝႃႈၼႆယူႇ ဢမ်ႇၸႂ်ႈၶႃႈႁိုဝ်။ မိူၼ်ၸိူင်ႉၼၼ်ၶႃႈယဝ်ႉ ပီႈၼွင်ႉၶဝ်ဢိူၺ်း၊ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးၼႆႉ ပဵၼ်ၶွၼ်ဝိၺိၺ်ႇယူႇၶႃႈ။ ပဵၵ်ႉသမ်ႉဝႃႈ ႁဝ်းၶႃႈတူၺ်း ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ဢမ်ႇႁၼ်လႆႈသေၵေႃႈယဝ်ႉ ႁဝ်းၶႃႈႁူႉ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး မီးယူႇတႄႉၶႃႈဢေႃႈ။ မိူၼ်ႁဝ်းၶႃႈႁဵတ်းဝၢတ်ႈၵူဝ်းၵွႆႇမၼ်းၸဝ်ႈၼၼ်ႉၵေႃႈ ႁဝ်းၶႃႈတေလႆႈဢဝ် ၶွၼ်ဝိၺိၺ်ႇႁဝ်းၶႃႈသေလႄႈ ႁဵတ်းဝၢတ်ႈၵူဝ်းၵွႆႇ ၽြႃးပဵၼ်ၸဝ်ႈ ဢၼ်ပဵၼ်ၶွၼ်ဝိၺိၺ်ႇၼၼ်ႉ ၼင်ႇၵဝ်ႇၶႃႈယဝ်ႉ။ ၵူၼ်းမၢင်ၵေႃႉ ယင်းဢမ်ႇႁၢမ်ႈပေႃးၶႂ်ႈယုမ်ႇ လွင်ႈဢၼ်ဝႃႈ ၽြႃးပဵၼ်ၸဝ်ႈ မီးတႄႉဢေႃႈ ဢၼ်ဝႃႈၼၼ်ႉၶႃႈ။ ႁႂ်ႈလႆႈသၢင်ႈလၢင်းလၢတ်ႈၼႄပၼ်၊ ႁႂ်ႈလႆႈပၼ်သၢၵ်ႈသေႇ လွင်ႈဢၼ်ဝႃႈ ၽြႃးပဵၼ်ၸဝ်ႈ မီးတႄႉဢေႃႈ ဢၼ်ဝႃႈၼၼ်ႉ ဢိတ်းဢွၼ်ႇၼိုင်ႈၶႃႈ။ ၵူၼ်းဢၼ်ဝႃႈၼၼ်ႉ မီးဝႆႉတူဝ် မီးဝႆႉၸႂ် မီးဝႆႉၶွၼ်ဝိၺိၺ်ႇ ႁင်းၽႂ်ႁင်းမၼ်းယူႇၶႃႈ။ တူဝ်ၵူၼ်းႁဝ်းၶႃႈၼႆႉ ပဵၼ်သၢၵ်ႈသေႇ မဵဝ်းၼိုင်ႈၶႃႈယဝ်ႉ။ ၵူၼ်းႁဝ်းၶႃႈၼႆႉ ႁဵတ်းႁိုဝ်ပဵၼ်မႃးၶႃႈ။ ႁဵတ်းႁိုဝ်လႄႈ ႁဝ်းၶႃႈသမ်ႉမီးမႃး ဢၢင်ႇၵႃႇ လၢႆၸိူဝ်ႉလၢႆမဵဝ်း ၼမ်ၼႃႇထၢၼ်ႇၼႆႉၶႃႈ။ ႁဵတ်းသင် တူဝ်ၶိင်းႁဝ်းၶႃႈၼႆႉ ႁဝ်းၶႃႈၸိူဝ်းပဵၼ်ၵူၼ်းၼႆႉ ၼင်ႇၵၼ် ႁဵတ်းႁိုဝ်သမ်ႉဢမ်ႇမိူၼ်ၵၼ်လႆႈၶႃႈ။ လွင်ႈတၢင်းၸိူဝ်းၼႆႉ ပဵၼ်သၢၵ်ႈသေႇလွင်ႈဢၼ်ဝႃႈ ၽြႃးပဵၼ်ၸဝ်ႈထႃႇဝရႃႉၽြႃး မီးတႄႉဢေႃႈ။ မၼ်းၸဝ်ႈပဵၼ်ၽြႃးဢၼ်ၽၢၼ်ႇသၢင်းႁဵတ်းပဵၼ်ႁဝ်းၶႃႈမႃး ဢၼ်ဝႃႈၼၼ်ႉယူႇၶႃႈယဝ်ႉ။ ပေႃးဢမ်ႇမီးၽြႃး ဝႃႈၼႆၸိုင် ၵူၼ်းႁဝ်းၶႃႈၼႆႉၵေႃႈ တေဢမ်ႇမီး တေဢမ်ႇပဵၼ်မႃးလႆႈၶႃႈ။ မိူၼ်ႁဝ်းၶႃႈၽတ်းဢၢၼ်ႇတူၺ်းၵၼ် ၼႂ်းၵျၢမ်းငဝ်ႈၵမ်ႇၽႃႇ မၢႆ 2 ၶေႃႈ 7 ၼၼ်ႉ ႁဝ်းၶႃႈတေလႆႈႁၼ်မီးဝႆႉလႄႈဝႃႈ ထႃႇဝရႃႉၽြႃးပဵၼ်ၸဝ်ႈ ဢဝ်မုၼ်လိၼ်သေလႄႈ ႁဵတ်းပုင်ႇႁၢင်ႈ တူဝ်ၵူၼ်းသေယဝ်ႉ ၸင်ႇပဝ်ႇၸီႇဝဢသၢၵ်ႈ သႂ်ႇၵႃႈၼႂ်းၶူးၼင်ၵူၼ်းလႄႈ ၵူၼ်းၼၼ်ႉ ၸင်ႇပဵၼ်သတ်ႉတဝႃႇ ဢၼ်ဢသၢၵ်ႈလိပ်းမႃးၵမ်းလဵဝ်ဢေႃႈ ဝႃႈၼႆယူႇၶႃႈ။ ၵႃႈၼႂ်းၵျၢမ်းငဝ်ႈၵမ်ႇၽႃႇ မၢႆ 1 ၶေႃႈ 17 တေႃႇ 28 ၼၼ်ႉၵေႃႈ ႁဝ်းၶႃႈတေလႆႈႁၼ်မီးဝႆႉလႄႈဝႃႈ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်ၵူၼ်းယိင်းဢေႃႈ။ ၽြႃးပဵၼ်ၸဝ်ႈ ပၼ်တၢင်းလီမင်ႇၵလႃႇ ၵႃႈတီႈၶဝ်သွင်ၵေႃႉၼၼ်ႉလႄႈဝႃႈ ၵိူတ်ႇလဵင်ႉလုၵ်ႈလဵင်ႉလၢင်းလႄႈ ႁႂ်ႈလႆႈယႂ်ႇၽႄၼမ်ၶိုၼ်ႈမႃးတႃႉ၊ ႁႂ်ႈလႆႈတဵမ်ၵႃႈၼႂ်းလိၼ်မိူင်းလႄႈ ပႄႉၼႅင်ႇတႃႉ၊ ဢုပ်ႉပိူင်ႇပႃပၢင်ႇလၢႆလႂ် ၼူၵ်ႉၵၢင်ႁၢဝ်လႂ် တိရိတ်ႉသၢၼ်ႇ ဢၼ်ဢသၢၵ်ႈလိပ်းယူႇလႄႈ ၸၢင်ႈၵႂႃႇၸၢင်ႈၵၢၼ်းလႂ် ၵႃႈၼႂ်းလိၼ် ၵူႈၸိူဝ်ႉၵူႈပိူင် ၸိူဝ်းၼၼ်ႉတႃႉ ဝႃႈၼႆၶႃႈဢေႃႈ။ ပီႈၼွင်ႉၶဝ်ဢိူၺ်း၊ ၼႆႉပဵၼ်လွင်ႈဢၼ်ဝႃႈ ၵူၼ်းႁဝ်းၶႃႈၼႆႉ ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး ဢၼ်ဝႃႈၼၼ်ႉယူႇၶႃႈဢေႃႈ။ တူဝ်ၵူၼ်းႁဝ်းၶႃႈၼႆႉ ပဵၼ်သၢၵ်ႈသေႇလွင်ႈဢၼ်ဝႃႈ ၽြႃးပဵၼ်ၸဝ်ႈ မီးတႄႉဢေႃႈ ဢၼ်ဝႃႈၼၼ်ႉယူႇၶႃႈ။ မၢင်ၽွင်ႈမၢင်ပွၵ်ႈ ၵူၼ်းမၢင်ၵေႃႉ ယၢမ်ႈထၢင်ႇလႄႈဝႃႈ ၵူၼ်းႁဝ်းၶႃႈၼႆႉ လုၵ်ႉၵႃႈတီႈလိင်းလႄႈ ပဵၼ်မႃးဢေႃႈ ဝႃႈၼႆယူႇၶႃႈဢေႃႈ။ ဢမ်ႇၸႂ်ႈၶႃႈ ပီႈၼွင်ႉၶဝ်ဢိူၺ်း၊ လိင်း ဢမ်ႇၸၢင်ႈပဵၼ်ၵူၼ်းမႃးလႆႈၶႃႈ။ ၵူၼ်းၼႆႉၵေႃႈ ဢမ်ႇၸၢင်ႈပဵၼ်လိင်းၵႂႃႇလႆႈၶႃႈ။ ပေႃးလိင်းၸၢင်ႈပဵၼ်ၵူၼ်းဝႃႈၼႆၸိုင် ၵူၼ်းၼႆႉၵေႃႈ ၸၢင်ႈပဵၼ်လိင်းၵႂႃႇၶႃႈယဝ်ႉ။ ဢမ်ႇၸႂ်ႈၶႃႈႁိုဝ်။ ၸၢင်ႉၼႆႉၵေႃႈ ဢမ်ႇၸၢင်ႈပဵၼ်မူတ်းၶဵမ်လႆႈၶႃႈ။ မူတ်းၶဵမ်ၼႆႉၵေႃႈ ဢမ်ႇၸၢင်ႈပဵၼ်ၸၢင်ႉၵႂႃႇလႆႈၶႃႈ။ လိင်းၵေႃႈ ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးၶႃႈဢေႃႈ။ ၸၢင်ႉၼႆႉၵေႃႈ ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးၼင်ႇၵဝ်ႇၶႃႈယဝ်ႉ။ မူတ်းၶဵမ်ၼႆႉၵေႃႈ ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး ႁင်းၽႂ်ႁင်းမၼ်း တင်းသဵင်ႈတင်းမူတ်းယူႇၶႃႈဢေႃႈ။ တူဝ်သတ်း တူဝ်တိရိတ်ႉသၢၼ်ႇ တင်းသဵင်ႈတင်းမူတ်း ႁင်းၽႂ်ႁင်းမၼ်း ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး ၼင်ႇၵဝ်ႇၶႃႈယဝ်ႉ။ မၢင်ၵေႃႉတေဝႃႈ ႁဝ်းၶႃႈၵိူတ်ႇမႃး ၼႂ်းပေႃႈ ၼႂ်းမႄႈႁဝ်းၶႃႈၶႃႈဢေႃႈ။ ပေႃႈႁဝ်းမႄႈႁဝ်း သိုၵ်းသမ်ႇၵၼ်သေလႄႈ ၸင်ႇလႆႈပႃးပတိသၼ်ႇထေႇလႄႈ ၵိူတ်ႇလဵင်ႉႁဝ်းၶႃႈမႃးၶႃႈဢေႃႈ။ ႁဵတ်းႁိုဝ်လႄႈဝႃႈ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးၶႃႈလႃႇ ဝႃႈၼႆယူႇၶႃႈဢေႃႈ။ ႁႂ်ႈလႆႈသၢင်ႈလၢင်းလၢၼ်ႇၼႄပၼ်ဢိတ်းၼိုင်ႈၶႃႈ။ မိူဝ်ႈဢၼ်ၵူၼ်းႁဝ်းၶႃႈ ယင်းပႆႇပေႃႇပႆႇမီးပႆႇပဵၼ် သေၵေႃႉသေၵူၼ်း ၼႂ်းၵမ်ႇၽႃႇလႆႈ ၵူၼ်းငဝ်ႈၵမ်ႇၽႃႇ ဢၼ်ပဵၼ်ၵူၼ်းၸၢႆးၵေႃႉၼိုင်ႈ ၵူၼ်းယိင်းၵေႃႉၼိုင်ႈၼၼ်ႉ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး မၼ်းၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး ဢွၼ်တၢင်းသုတ်းပိူၼ်ႈၶႃႈယဝ်ႉ။ ၵူၼ်းငဝ်ႈၵမ်ႇၽႃႇ ဢၼ်လႆႈၶၢမ်ႇတၢင်းဢၼ် ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး ႁႂ်ႈပဵၼ်ၵူၼ်းဢွၼ်တၢင်းသုတ်းပိူၼ်ႈၼၼ်ႉ ၵူၼ်းၸၢႆး မီးၸိုဝ်ႈဝႃႈ ဢႃႇတမ်ႇ ဝႃႈၼႆယူႇၶႃႈယဝ်ႉ။ ၵူၼ်းယိင်းၼၼ်ႉ သမ်ႉမီးၸိုဝ်ႈဝႃႈ ဢေးဝႃႉ ဝႃႈၼႆယူႇၶႃႈဢေႃႈ။ သွင်ၶႃသွင်ၵေႃႉ လုၵ်ႉၵႃႈတီႈလႂ်မႃး ႁဵတ်းႁိုဝ်ပဵၼ်မႃး ပဵၼ်မႃးႁင်းၵူၺ်းမၼ်းၶႃႈႁိုဝ်။ ဢမ်ႇၸႂ်ႈၶႃႈ။ ပဵၼ်ၽြႃးပဵၼ်ၸဝ်ႈ ဢဝ်မုၼ်လိၼ်သေလႄႈ ႁဵတ်းပုင်ႇႁၢင်ႈၵူၼ်းသေ ပဝ်ႇၸီႇဝသၢၵ်ႈၵႃႈၼႂ်း သႂ်ႇၵႃႈၼႂ်းၶူးၼင် ပုင်ႇႁၢင်ႈၵူၼ်းၼၼ်ႉလႄႈ ၵူၼ်းၼၼ်ႉၵေႃႈ မီးဢသၢၵ်ႈလႄႈ ၸင်ႇလႆႈဢသၢၵ်ႈလိပ်းမႃး တူင်ႉၼိုင်မႃး ပဵၼ်ၵူၼ်းမႃးၶႃႈယဝ်ႉ။ ပဵၵ်ႉသမ်ႉဝႃႈ တေႃႈလဵဝ်ၼႆႉ ႁဝ်းၶႃႈၵိူတ်ႇမႃး ၼႂ်းတွင်ႉမႄႈႁဝ်းၶႃႈတႄႉသေၵေႃႈယဝ်ႉ ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်း ႁဵတ်းပဵၼ်မႃးၵႃႈၼႂ်းတွင်ႉမႄႈႁဝ်းၶႃႈၶႃႈဢေႃႈ ဝႃႈၼႆ ႁဝ်းၶႃႈထုၵ်ႇလီႁူႉ ၵူႈၵေႃႉၵူႈၵူၼ်းယူႇၶႃႈ။ ပေႃးဢမ်ႇၸႂ်ႈၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး ႁဝ်းၶႃႈၵႃႈၼႂ်းတွင်ႉမႄႈႁဝ်း ႁႂ်ႈလႆႈၵိူတ်ႇမႃး ဝႃႈၼႆၸိုင် ႁဝ်းၶႃႈ မီးပေႃႈလဵဝ် မီးမႄႈလဵဝ် ဢမ်ႇၸႂ်ႈၶႃႈႁိုဝ်။ ပေႃႈႁဝ်းၶႃႈ မႄႈႁဝ်းၶႃႈ သိုၵ်းသမ်ၵၼ် ၵိူတ်ႇလဵင်ႉမႃး လုၵ်ႈလၢင်းၶႃႈယဝ်ႉ။ ႁဝ်းၶႃႈ မီးပီႈ မီးၼွင်ႉ ပီႈဢၢႆႈၼွင်ႉၸၢႆး ပီႈၼၢင်းၼွင်ႉယိင်း ၼႂ်းႁိူၼ်းႁဝ်းၶႃႈယူႇၶႃႈ။ ႁဝ်းၶႃႈမီးလၢႆၵေႃႉ ဢမ်ႇႁူႉၶႃႈၼေႃႈ။ လီၶႂ်ႈတူၺ်းၶႃႈလူး။ ႁဝ်းၶႃႈၸိူဝ်းၼႆႉ ပဵၵ်ႉသမ်ႉဝႃႈ မီးပေႃႈလဵဝ် မီးမႄႈလဵဝ် ၵိူတ်ႇမႃးၵႃႈၼႂ်း ပေႃႈမႄႈ ဢၼ်လဵဝ်ၵၼ်သေၵေႃႈယဝ်ႉ ၼႃႈတႃႁဝ်းၶႃႈ ႁဝ်းၶႃႈပီႈၼွင်ႉၵၼ် ၸွင်ႇမိူၼ်ၵၼ်တႄႉတႄႉၶႃႈႁိုဝ်။ ဢမ်ႇမိူၼ်ၵၼ်ၶႃႈ ဢမ်ႇၸႂ်ႈၶႃႈႁိုဝ်။ တၢင်းသုင် တၢင်းပွၵ်ႉ တၢင်းယွမ် တၢင်းပီး ဢမ်ႇမိူၼ်ၵၼ်ၶႃႈ ဢမ်ႇၸႂ်ႈၶႃႈႁိုဝ်။ ႁဵတ်းသင်ၶႃႈလႃႇ ႁဝ်းၶႃႈၵိူတ်ႇမႃး ပေႃႈလဵဝ်မႄႈလဵဝ် ႁဵတ်းသင်သမ်ႉဢမ်ႇမိူၼ်ၵၼ် သမ်ႉပႅၵ်ႇပိူင်ႈၵၼ်ၸိူင်ႉၼႆၶႃႈလႃႇ။ ပီႈၼၼ်ႉ ထူးသၢၼ်း လၢၵ်ႇငၢႆးလႃႇတႄႉ ဢမ်ႇၸႂ်ႈၶႃႈႁိုဝ်။ လုၵ်ႈဢွၼ်ႇၽႃၽႄ ဢၼ်ၵိူတ်ႇမႃးၸွမ်းၵၼ်ၼၼ်ႉ ယင်းဢမ်ႇမိူၼ်ၵၼ်ၶႃႈ ဝႃႈၼႆ ႁဝ်းၶႃႈ လႆႈႁူႉၵူႈၵေႃႉယူႇၶႃႈ။ ၼႂ်းၵမ်ႇၽႃႇ လေႃးၵႃႉၼႆႉ မီးဝႆႉၵူၼ်း 40,000 လၢၼ်ႉ ၸမ်ၸမ်ယူႇၶႃႈယဝ်ႉ။ ၼႂ်းၵူၼ်း 40,000 လၢၼ်ႉၼႆႉ လၢႆးၼိဝ်ႉမိုဝ်းၵူၼ်းႁဝ်းၶႃႈ ဢၼ်ဝႃႈ ဢၼ်မၢၼ်ႈၶဝ်ဝႃႈ လႅတ်းပူၺ်ႇပုင်ႇသၼ်ႇ ဢၼ်ဝႃႈၼၼ်ႉ ၵူၼ်းသွင်ၵေႃႉ ယင်းဢမ်ႇမိူၼ်ၵၼ်လႆႈ ဝႃႈၼႆယူႇၶႃႈ။ လွင်ႈတၢင်းဢၼ်ၵူၼ်း 40,000 လၢၼ်ႉပၢႆ ၼႂ်းလေႃးၵႃႉၼႆႉ ယင်းဢမ်ႇမိူၼ်ၵၼ်လႆႈသွင်ၵေႃႉၼၼ်ႉၸိုင် ပဵၼ်ၵွပ်ႈပိူဝ်ႈသင်ၶႃႈ။ ၼႆႉပဵၼ်သၢၵ်ႈသေႇလွင်ႈဢၼ်ဝႃႈ ၽြႃးပဵၼ်ၸဝ်ႈထႃႇဝရႃႉၽြႃး မၼ်းၸဝ်ႈပဵၼ်ၽြႃးဢၼ်ၽၢၼ်ႇသၢင်းႁဵတ်းပဵၼ်ႁဝ်းၶႃႈမႃး၊ ၽၢၼ်ႇသၢင်းႁဵတ်းပဵၼ်ႁဝ်းၶႃႈ ၼႂ်းတွင်ႉမႄႈႁဝ်းလႄႈ ႁႂ်ႈႁဝ်းၶႃႈလႆႈၵိူတ်ႇပဵၼ်ၵူၼ်းမႃးၶႃႈယဝ်ႉ။ လွင်ႈတၢင်းဢၼ် ပီႈၼွင်ႉၵၼ် ယင်းဢမ်ႇမိူၼ်ၵၼ်၊ ၵူၼ်း 40,000 လၢၼ်ႉပၢႆ ၼႂ်းလေႃးၵႃႉၼႆႉ ၵူၼ်းသွင်ၵေႃႉ ယင်းဢမ်ႇမိူၼ်ၵၼ်လႆႈ လွၼ်ႉလွၼ်ႉ ဢၼ်ဝႃႈၼၼ်ႉ ပဵၼ်သၢၵ်ႈသေႇလၵ်ႉၶၼႃႇ ဢၼ်ဝႃႈ ၽြႃးပဵၼ်ၸဝ်ႈထႃႇဝရႃႉၽြႃးၼႆႉ ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး ႁဝ်းၶႃႈ ဢၼ်ဝႃႈၼၼ်ႉ ပဵၼ်သၢၵ်ႈသေႇထၢင်ႇသႃးဝႆႉယူႇၶႃႈယဝ်ႉ။ ပေႃးၽြႃးပဵၼ်ၸဝ်ႈ မၼ်းၸဝ်ႈဢမ်ႇႁဵတ်းပၼ်ႁဝ်းၶႃႈလႄႈ ႁႂ်ႈပေႃႈႁႂ်ႈမႄႈႁဝ်းၶႃႈႁဵတ်းဢွၵ်ႇမႃး ႁဝ်းၶႃႈၵိူတ်ႇမႃး မိူၼ်ၵၼ်ၵူႈၵေႃႉ၊ ၼႃႈတႃႁဝ်းၶႃႈမိူၼ်ၵၼ်ၵူႈၵေႃႉ၊ တိၼ်မိုဝ်းႁဝ်းၶႃႈမိူၼ်ၵၼ်ၵူႈၵေႃႉ၊ ၼိူဝ်ႉၼင်ႁဝ်းၶႃႈမိူၼ်ၵၼ်ၵူႈၵေႃႉ၊ တၢင်းသုင်တၢင်းပွၵ်ႉ တၢင်းပီးတၢင်းယွမ် မိူၼ်ၵၼ်ၵူႈၵေႃႉ၊ ဢမ်ႇပႅၵ်ႇပိူင်ႈၵၼ်သေဢိတ်း ဝႃႈၼႆၸိုင် တေပဵၼ်ၵႂႃႇၸိူင်ႉႁိုဝ်ၶႃႈ။ ၶႆႈၸႂ်ဝူၼ်ႉၸႂ်တူၺ်းၶႃႈလူး။ တေပဵၼ်ပျၢတ်ႈသၼႃႇလူင် တၢင်းဢၼ်သုၵ်ႉသၵ်ႉ ဢုၼ်ႇဢိၼ် မေႃးမႄးၵၼ်ၵႂႃႇ တင်းသဵင်ႈတင်းမူတ်း ၼႂ်းၵမ်ႇၽႃႇလူင်ၼႆႉၶႃႈယဝ်ႉ ဢမ်ႇၸႂ်ႈၶႃႈႁိုဝ်။ ဢၢႆဢီသၢမ်သႂ်ႇၼႆၵေႃႈ ဢမ်ႇမီးၶႃႈယဝ်ႉ။ ယီႈဢီဢၢမ်ႈဢူၵ်းၼႆၵေႃႈ ဢမ်ႇမီးၶႃႈယဝ်ႉ။ တေပဵၼ်ဢၢႆၵႂႃႇၵူႈၵေႃႉ၊ တေပဵၼ်ယီႈၵႂႃႇၵူႈၵေႃႉၶႃႈယဝ်ႉ။ ၽႂ်ပဵၼ်ၽႂ်ၵေႃႈ တေဢမ်ႇႁူႉၶႃႈယဝ်ႉ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ်ဢိူၺ်း လွင်ႈတၢင်းၵူၼ်းႁဝ်းၶႃႈ ၵိူတ်ႇပဵၼ်မႃး ပႅၵ်ႇပိူင်ႈၵၼ် ဢမ်ႇမိူၼ်ၵၼ်ၼၼ်ႉ ပဵၼ်လၵ်ႉၶၼႃႇသၢၵ်ႈသေႇ ၽြႃးပဵၼ်ၸဝ်ႈထႃႇဝရႃႉၽြႃး မၼ်းၸဝ်ႈယင်းၽၢၼ်ႇသၢင်းႁဵတ်းပဵၼ်ၵူၼ်းႁဝ်းၶႃႈယူႇ။ ဝႃႈၼႆ ႁဝ်းၶႃႈၵူႈၵေႃႉ ဢွၼ်ၵၼ်ႁူႉထွမ်ႇပွင်ႇလႅင်းသေၵမ်းၶႃႈ။ ပေႃးဝႃႈ ၽြႃးပဵၼ်ၸဝ်ႈ မၼ်းၸဝ်ႈဢမ်ႇၽၢၼ်ႇသၢင်းႁဵတ်းပဵၼ်ၵူၼ်းႁဝ်းၶႃႈမႃး ႁႂ်ႈၵူၼ်းႁဝ်းၶႃႈၵိူတ်ႇမႃး ဢလူဝ်ႇလူဝ်ႇ ၸွမ်းဢလူဝ်ႇသၼ်ႇတႃႉၵူၼ်း ဢလူဝ်ႇသၼ်ႇတႃႉပေႃႈႁဝ်းၶႃႈ မႄႈႁဝ်းၶႃႈ ဝႃႈၼႆၸိုင် တေပဵၼ်ၵႂႃႇၸိူင်ႉႁိုဝ်ၶႃႈ။ တေႃႈလဵဝ်ၼႆႉ ႁဝ်းၶႃႈၵိူတ်ႇပဵၼ်ၵူၼ်းမႃး ႁဝ်းၶႃႈမီးမႃး ၵွၵ်းႁူဝ် မီးဢူၵ်း မီးတွင်ႉ မီးတိၼ် မီးမိုဝ်း မီးမၢၵ်ႇတႃ မီးၶူႈလင် မီးသူပ်း မီးလိၼ်ႉ မီးၶဵဝ်ႈ မီးႁူ မီးဢွၵ်းဢေႃ မီးမၢၵ်ႇႁူဝ်ၸႂ် မီးပွတ်ႇ မီးတပ်း မီးသႆႈ ၼႂ်းတူဝ်ၶၼ်ႇထႃႇႁဝ်းၶႃႈ ႁင်းၽႂ်ႁင်းမၼ်းယူႇၶႃႈဢေႃႈ။ ဢၢင်ႇၵႃႇၸိူဝ်းၼႆႉ မီးဝႆႉၸပ်းဝႆႉ ဢွင်ႈမၼ်းတီႈမၼ်း ႁင်းၽႂ်ႁင်းမၼ်း ၸႃႉၸႃႉၼႃႉၼႃႉ ဢမ်ႇၸႂ်ႈၶႃႈႁိုဝ်။ ၸွင်ႇႁဝ်းၶႃႈယၢမ်ႈႁၼ် မၢၵ်ႇတႃၵူၼ်း ၵႂႃႇမီးဝႆႉၵႃႈတီႈ ၽႃႇမိုဝ်းၵူၼ်းၶႃႈႁိုဝ်။ ၸွင်ႇႁဝ်းၶႃႈယၢမ်ႈႁၼ် ၶူႈလင်ၵူၼ်း ၵႂႃႇၸပ်းဝႆႉၵႃႈတီႈ ၽႃႇတိၼ်ယူႇၶႃႈႁိုဝ်။ ၸွင်ႇႁဝ်းၶႃႈယၢမ်ႈႁၼ် ၶႅၼ်မိုဝ်းႁဝ်းၶႃႈ ၵႂႃႇဢွၵ်ႇဝႆႉၸပ်းဝႆႉၵႃႈၼိူဝ် ၵွၵ်းႁူဝ်ႁဝ်းၶႃႈၶႃႈႁိုဝ်။ ၼႂ်းၵူၼ်း 40,000 လၢၼ်ႉၼႆႉ ၼႂ်းၵမ်ႇၽႃႇၼႆႉ ဢမ်ႇပႆႇမီးၵူၼ်းၸိူဝ်းၼၼ်ႉ သေၵေႃႉသေၵူၼ်းလူးၵွၼ်ႇၶႃႈ။ ၼႆႉပဵၼ်လွင်ႈတၢင်းဢၼ်လီဢၢမ်း လွင်ႈၽြႃးပဵၼ်ၸဝ်ႈ မၼ်းၸဝ်ႈၽၢၼ်ႇသၢင်းႁဵတ်းပဵၼ်ၵူၼ်းၼၼ်ႉၶႃႈယဝ်ႉ။ ပေႃးဝႃႈႁဝ်းၶႃႈယုမ်ႇ ႁဝ်းၶႃႈဝႃႈ ပေႃႈမႄႈႁဝ်းၶႃႈ ႁဵတ်းႁဝ်းၶႃႈပဵၼ်မႃး ဝႃႈၼႆၸိုင် မိူၼ်ႁဝ်းၶႃႈယင်းပႆႇၵိူတ်ႇပဵၼ်ၵူၼ်း မိူၼ်ႁဝ်းၶႃႈယင်းမီးၼႂ်းတွင်ႉမႄႈႁဝ်းၶႃႈၼၼ်ႉ ၸွင်ႇပေႃႈႁဝ်းၶႃႈ မႄႈႁဝ်းၶႃႈ တေဝႃႈ ႁႃ ႁႂ်ႈလုၵ်ႈဢွၼ်ႇႁဝ်းၶႃႈ ၵိူတ်ႇပဵၼ်ၵူၼ်းမႃး မီးမႃး မၢၵ်ႇတႃသီႇလုၵ်ႈ ဝႃႈၼႆ တေပဵၼ်လႆႈၶႃႈႁိုဝ်။ ႁႂ်ႈလုၵ်ႈဢွၼ်ႇႁဝ်းၶႃႈ ၵိူတ်ႇပဵၼ်ၵူၼ်းမႃး ႁႂ်ႈလႆႈမီး တိၼ်သီႇၶႃ ဝႃႈၼႆ ပဵၼ်လႆႈၶႃႈႁိုဝ်။ ႁႂ်ႈလႆႈမီး မိုဝ်းသီႇၶွၼ် ဝႃႈၼႆၵေႃႈ တေပဵၼ်လႆႈၶႃႈႁိုဝ်။ ဢမ်ႇပဵၼ်လႆႈၶႃႈ ဢမ်ႇၸႂ်ႈၶႃႈႁိုဝ်။ ပဵၵ်ႉသမ်ႉဝႃႈ ပေႃႈမႄႈႁဝ်းၶႃႈ ပဵၼ်ပေႃႈႁဝ်းၶႃႈ မႄႈႁဝ်းၶႃႈလႄႈ ႁဝ်းၶႃႈလႆႈၵိူတ်ႇမႃး ၼႂ်းတွင်ႉမႄႈႁဝ်းၶႃႈသေၵေႃႈယဝ်ႉ ပေႃႈမႄႈႁဝ်းၶႃႈ ယင်းဢမ်ႇတတ်းၼိုင် ႁဵတ်းႁႂ်ႈပဵၼ်မႃးၸိူင်ႉၼၼ်ၶႃႈ။ ၸွမ်းၼင်ႇဢလူဝ်ႇသၼ်ႇတ ပေႃႈမႄႈႁဝ်းၶႃႈၼၼ်ႉ ႁဝ်းၶႃႈဢမ်ႇၵိူတ်ႇပဵၼ်မႃးၸိူင်ႉၼႆၶႃႈ။ ၵူၺ်းၵႃႈ ၸွမ်းၼင်ႇဢလူဝ်ႇသၼ်ႇတ ၽြႃးပဵၼ်ၸဝ်ႈၼၼ်ႉ ႁဝ်းၶႃႈၸင်ႇလႆႈၵိူတ်ႇပဵၼ်ၵူၼ်းမႃး ၸိူင်ႉၼႆယူႇၶႃႈယဝ်ႉ။ မၼ်းၸဝ်ႈၽၼ်းသၢင်ႈႁဵတ်းပဵၼ် ႁႂ်ႈႁဝ်းၶႃႈ ၵိူတ်ႇမႃး ႁၢင်ႈလီႁၢင်ႈငၢမ်း မၢၵ်ႇတႃသွင်လုၵ်ႈ ႁူသွင်ၽၢႆႇ မီးၶူဝ်းလင် မီးသူပ်း မီးၶဵဝ်ႈ မီးလိၼ်ႉ မီးမိုဝ်းသွင်ၶွၼ် တိၼ်သွင်ၶွၼ် မီးတပ်း ပွတ်ႇ မၼေႃး ႁူဝ်ၸႂ်ႁဝ်းၶႃႈ ႁင်းၽႂ်ႁင်းမၼ်း ဢွင်ႈၽႂ်ဢွင်ႈမၼ်း ၸႃႉၸႃႉၼႃႉၼႃႉ ႁၢင်ႈလီဝႆႉယူႇၶႃႈ။ လွင်ႈတၢင်းၸိူဝ်းၼႆႉ ပဵၼ်လၵ်ႉၶၼႃႇသၢၵ်ႈသေႇ လွင်ႈဢၼ်ဝႃႈ ၽြႃးပဵၼ်ၸဝ်ႈၼႆႉ ပဵၼ်ၽြႃးဢၼ်ၽၼ်းသၢင်ႈ ႁဵတ်းပဵၼ်ႁဝ်းၶႃႈ ဢၼ်ဝႃႈၼၼ်ႉယူႇၶႃႈ။ သမ်ႉသၢၵ်ႈသေႇမဵဝ်းသွင် ဢၼ်ၼႄလွင်ႈဢၼ်ဝႃႈ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးၼၼ်ႉ မီးဝႆႉတႄႉ ဢၼ်ဝႃႈၼၼ်ႉ ပဵၼ်ၵမ်ႇၽႃႇလေႃးၵ သၸ်ႉၸဝရႃႇ တူၼ်ႈမႆႉ တူၼ်ႈမွၵ်ႇ တူၼ်ႈမၢၵ်ႇ တူဝ်သတ်း တူဝ်တိရိတ်ႉသၢၼ်ႇ ၸိူဝ်းၼႆႉၵူၺ်းၶႃႈယဝ်ႉ။ မိူဝ်ႈႁဝ်းၶႃႈ ပႃးဢၢၼ်ႇတူၺ်းၵၼ် ၼႂ်းၵျၢမ်းငဝ်ႈၵမ်ႇၽႃႇ မၢႆ 1 ၶေႃႈ 1 တေႃႇ ၶေႃႈ 31 ၼၼ်ႉ ႁဝ်းၶႃႈတေလႆႈႁၼ်မီးဝႆႉလႄႈဝႃႈ မိူဝ်ႈၵေႃႇသႃႉ ႁူဝ်ပိုင်းၼၼ်ႉ ၽြႃးပဵၼ်ၸဝ်ႈ ၽၼ်းသၢင်ႈႁဵတ်းပဵၼ်မႃး ဝၼ်း လိူၼ် လၢဝ် သၸ်ႉၸဝရႃႇ ၵမ်ႇၽႃႇ ၸူဝ်ႈ ၼၵ်ႉၶတ်ႉတႃႇယႃႇ တူဝ်သတ်း တူဝ်တိရိတ်ႉသၢၼ်ႇ ၼူၵ်ႉၼူ တူၼ်ႈမႆႉ တူၼ်ႈမွၵ်ႇ တူၼ်ႈမၢၵ်ႇ တင်းသဵင်ႈတင်းမူတ်းဢေႃႈ။ ၶိူင်ႈပိူင်ဢၼ်ၵၢင်ႉလွတ်ႈသေ တၢင်းဢၼ်မၼ်းၸဝ်ႈၽၼ်းသၢင်ႈႁဵတ်းပဵၼ်ၼၼ်ႉ ဢမ်ႇမီးသေၸိူဝ်ႉသေပိူင် ဝႃႈၼႆယူႇၶႃႈ။ လေႃးၵထၢတ်ႈတင်းလၢႆၵေႃႈ ပဵၼ်မၼ်းၸဝ်ႈၽၼ်းသၢင်ႈႁဵတ်းပဵၼ်မႃးဢေႃႈ ဝႃႈၼႆယူႇၶႃႈယဝ်ႉ။ ပေႃးၽြႃးပဵၼ်ၸဝ်ႈ ဢမ်ႇၽၼ်းသၢင်ႈႁဵတ်းပဵၼ်မႃး ဝႃႈၼႆၸိုင် လိူၼ် လၢဝ် ဝၼ်း သၸ်ႉၸဝရႃႇ ၵမ်ႇၽႃႇ တူဝ်သတ်း တူဝ်တိရိတ်ႉသၢၼ်ႇ ၵူႈၸိူဝ်ႉၵူႈမဵဝ်းၸိူဝ်းၼႆႉ ဢိၵ်ႇတင်းတူၼ်ႈမွၵ်ႇ တူၼ်ႈမၢၵ်ႇ တူၼ်ႈမႆႉၸိူဝ်းၼၼ်ႉ တေႁဵတ်းႁိုဝ်လႄႈ ပဵၼ်မႃးၶႃႈလႃႇ။ မၢၵ်ႇမႆႉမၢၵ်ႇတွၵ်ႇ တူၼ်ႈယိူဝ်ႈတူၼ်ႈယႃႈ ဢၼ်မီးယူႇၵႃႈၼႂ်းထိူၼ်ႇၸိူဝ်းၼၼ်ႉ ၼမ်ၼႃႇထၢၼ်ႇၼႆႉ ၵူၼ်းၵေႃႉလႂ် ၵႂႃႇသွမ်ႈ ႁႂ်ႈဢွၵ်ႇႁႂ်ႈပဵၼ်မႃးၶႃႈ။ ၶူၼ်ၼူၵ်ႉ ၶူၼ်ၼူဢွၼ်ႇ ဢၼ်ႁၢင်ႈလီ ဢၼ်ၸပ်းယူႇၵႃႈၼိူဝ်တူဝ်ၶဝ်ၸိူဝ်းၼၼ်ႉ ၵူၼ်းၵေႃႉလႂ် ၵႂႃႇသုပ်း ၵႂႃႇသႂ်ႇပၼ်မႃးၶႃႈ။ ၵူၼ်းၵေႃႉလႂ် ႁႂ်ႈဝၼ်းဢွၵ်ႇမႃး ႁႂ်ႈဝၼ်းတူၵ်းၵႂႃႇ ႁႂ်ႈပဵၼ်ၵၢင်ဝၼ်း ႁႂ်ႈပဵၼ်ၵၢင်ၶိုၼ်း ႁႂ်ႈမီးၽူၼ် မီးၼမ်ႉ မီးလႅတ်ႇ မီးလူမ်း ၵူၼ်းၵေႃႉလႂ် ႁဵတ်းႁႂ်ႈတူၼ်ႈမၢၵ်ႇဢွၵ်ႇမၢၵ်ႇမႃးၶႃႈ။ ၵူၼ်းၵေႃႉလႂ် ႁဵတ်းႁႂ်ႈတူၼ်ႈၶဝ်ႈ မီးႁူင်း မီးမႅတ်ႉမႃးၶႃႈ။ လွင်ႈတၢင်းၸိူဝ်းၼႆႉ ဢမ်ႇၸႂ်ႈၵူၼ်းႁဝ်းၶႃႈ ႁဵတ်းသေဢိတ်းၶႃႈ။ လွင်ႈတၢင်းၸိူဝ်းၼႆႉ တင်းသဵင်ႈတင်းမူတ်း ပဵၼ်ၽြႃးပဵၼ်ၸဝ်ႈ ၶိူင်ႈပွင် ႁဵတ်းပၼ်မႃး တင်းသဵင်ႈတင်းမူတ်းယူႇ။ ၵွပ်ႈပိူဝ်ႈၼႆ မိူဝ်ႈႁဝ်းၶႃႈလႆႈႁၼ် ၽႃႉၵၢင်ႁၢဝ်လိၼ်မိူင်း၊ ႁဝ်းၶႃႈလႆႈႁၼ် လိူၼ်လၢဝ်လႅတ်ႇဝၼ်းၸိူဝ်းၼႆႉ၊ ႁဝ်းၶႃႈလႆႈႁၼ် တူၼ်ႈမႆႉတူၼ်ႈမွၵ်ႇ တူၼ်ႈမၢၵ်ႇ တူၼ်ႈယိူဝ်ႈတူၼ်ႈယႃႈ၊ ႁဝ်းၶႃႈလႆႈႁၼ် တူဝ်သတ်းတူဝ်တိရိတ်ႉသၢၼ်ႇ ၼူၵ်ႉၼူ၊ ႁဝ်းၶႃႈလႆႈႁၼ် ၶိူင်ႈပိူင်လေႃးၵ တင်းသဵင်ႈတင်းမူတ်းၸိူဝ်းၼႆႉ၊ ႁဝ်းၶႃႈလႆႈႁူႉလွင်ႈဢၼ်ဝႃႈ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး မီးဝႆႉတႄႉၶႃႈဢေႃႈ။ မၼ်းၸဝ်ႈပဵၼ်ၸဝ်ႈပဵၼ်ၽြႃး ၽၼ်းသၢင်ႈလႄႈ ဢုပ်ႉပိူင်ႇယူႇၶႃႈဢေႃႈ။ ဢၼ်ဝႃႈၼၼ်ႉယူႇၶႃႈယဝ်ႉ။ ၸႂ်ၶွၼ်ဝိၺိၺ်ႇၵူၼ်းႁဝ်းၶႃႈၼႆႉၵေႃႈ ပဵၼ်သၢၵ်ႈသေႇမဵဝ်းသၢမ် လွင်ႈဢၼ်ဝႃႈ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ပဵၼ်ၽြႃးပဵၼ်ၸဝ်ႈဢၼ်တႄႇယူႇၼိၵ်ႉၸႃႉ ပဵၼ်ၽြႃးပဵၼ်ၸဝ်ႈဢၼ်မီးဝႆႉတႄႉ ဢၼ်ၽၼ်းသၢင်ႈႁဵတ်းပဵၼ်ၵူၼ်း ဢၼ်ဝႃႈၼၼ်ႉယူႇၶႃႈယဝ်ႉ။ ႁဝ်းၶႃႈႁူႉၵူႈၵေႃႉ ၼႂ်းတူဝ်ၶၼ်ႇထႃႇႁဝ်းၶႃႈၼႆႉ မီးဝႆႉ ၶွၼ်ဝိၺိၺ်ႇ ႁင်းၽႂ်ႁင်းမၼ်းယူႇၶႃႈ။ ၶွၼ်ဝိၺိၺ်ႇႁဝ်းၶႃႈၼၼ်ႉ လုၵ်ႉၵႃႈတီႈလႂ်မႃး ၽႂ်ပၼ်မႃး ၸွင်ႇၸႂ်ႈပေႃႈႁဝ်းၶႃႈ မႄႈႁဝ်းၶႃႈ ပၼ်မႃးၶႃႈႁိုဝ်။ ဢမ်ႇၸႂ်ႈၶႃႈ ပီႈၼွင်ႉၶဝ်ဢိူၺ်း။ ၶွၼ်ဝိၺိၺ်ႇၵူၼ်းႁဝ်းၶႃႈၼၼ်ႉ ဢမ်ႇၸႂ်ႈပေႃႈမႄႈႁဝ်းၶႃႈ ပၼ်မႃးၶႃႈ၊ ပဵၼ်ၽြႃးပဵၼ်ၸဝ်ႈ ပၼ်မႃးၶႃႈဢေႃႈ။ မိူဝ်ႈႁဝ်းၶႃႈ ပႃးဢၢၼ်ႇတူၺ်းၵၼ် ၼႂ်းၵျၢမ်းငဝ်ႈၵမ်ႇၽႃႇ မၢႆ 1 ၶေႃႈ 26 ၼၼ်ႉ ႁဝ်းၶႃႈတေလႆႈႁၼ် မီးဝႆႉလႄႈဝႃႈ ၽြႃးပဵၼ်ၸဝ်ႈ ပဝ်ႇၸီႇဝႃႉဢသၢၵ်ႈ သႂ်ႇၵႃႈၼႂ်းတူဝ်ၵူၼ်းလႄႈ ၵူၼ်းၼၼ်ႉ ၸင်ႇပဵၼ်သတ်ႉတဝႃႇ ဢၼ်ဢသၢၵ်ႈလိပ်းမႃးယူႇဢေႃႈ။ ဝႃႈၼႆယူႇၶႃႈယဝ်ႉ။ ၵွပ်ႈပိူဝ်ႈၼႆ ႁဝ်းၶႃႈလႆႈႁူႉလွင်ႈဢၼ်ဝႃႈ ၶွၼ်ဝိၺိၺ်ႇ ဢၼ်မီးၵႃႈၼႂ်းတူဝ်ၶၼ်ႇထႃႇႁဝ်းၶႃႈၼၼ်ႉ ပဵၼ်ၽြႃးပဵၼ်ၸဝ်ႈပၼ်မႃးၶႃႈဢေႃႈ။ ၽြႃးပဵၼ်ၸဝ်ႈ ၸဝ်ႈဢၼ်ပၼ်မႃးၶွၼ်ဝိၺိၺ်ႇၵႃႈတီႈႁဝ်းၶႃႈၼၼ်ႉ မၼ်းၸဝ်ႈမီးဢႃႇၼႃႇတၼ်းၶူဝ်း ဢၼ်တေယုၵ်ႉသိမ်းဢဝ်လႆႈၼင်ႇၵဝ်ႇၶႃႈယဝ်ႉ။ ပေႃးၶွၼ်ဝိၺိၺ်ႇႁဝ်းၶႃႈ ၽၢတ်ႇယၢၼ်ၵၼ်တင်း တူဝ်ၶၼ်ႇထႃႇႁဝ်းၶႃႈသေလႄႈ ဢွၵ်ႇၵႂႃႇယဝ်ႉ ဝႃႈၼႆၸိုင် ၵူၼ်းႁဝ်းၶႃႈၼႆႉ တေလႆႈတၢႆၶႃႈယဝ်ႉဢေႃႈ။ ၶွၼ်ဝိၺိၺ်ႇႁဝ်းၶႃႈ တေဢွၵ်ႇၵႂႃႇမိူဝ်ႈလႂ်ၶႃႈ ႁဝ်းၶႃႈဢမ်ႇႁူႉ။ ယႃႇပေဢွၵ်ႇၵႂႃႇ ဝႃႈၼႆ ႁဝ်းၶႃႈတေဝႃႈလႆႈၶႃႈႁိုဝ်။ ယူႇၼႂ်းတူဝ်ၶၼ်ႇထႃႇၵဝ်ၼႆႉ 300 ပီလႄႈ ဝႃႈၼႆ ၸွင်ႇႁဝ်းၶႃႈတေႁႂ်ႈမၼ်းယူႇလႆႈၶႃႈႁိုဝ်။ ၸွင်ႇၶွၼ်ဝိၺိၺ်ႇႁဝ်းၶႃႈၼၼ်ႉ တေထွမ်ႇႁဝ်းၶႃႈၶႃႈႁိုဝ်။ ၸွင်ႇႁဝ်းၶႃႈတေဝႃႈ ဢွၵ်ႇၵႂႃႇတေႃႈလဵဝ်ၼႄႇ ၼႆၵေႃႈ တေဢွၵ်ႇၵႂႃႇၶႃႈႁိုဝ်။ ဢမ်ႇဝႃႈလႆႈၶႃႈ ဢမ်ႇၸႂ်ႈၶႃႈႁိုဝ်။ ၵွပ်ႈပိူဝ်ႈၼႆ ႁဝ်းၶႃႈႁူႉ ႁဝ်းၶႃႈဢမ်ႇပိူင်ႇၶႃႈ၊ ႁဝ်းၶႃႈဢမ်ႇပိူင်ႇၶွၼ်ဝိၺိၺ်ႇႁဝ်းၶႃႈ။ ၶွၼ်ဝိၺိၺ်ႇႁဝ်းၶႃႈၼၼ်ႉ ပဵၼ်ၽြႃးပဵၼ်ၸဝ်ႈပိူင်ႇဝႆႉၶႃႈဢေႃႈ။ ပေႃးၽြႃးပဵၼ်ၸဝ်ႈႁွင်ႉၶိုၼ်း ယုၵ်ႉသိမ်းဢဝ် ဝႃႈၼႆ တေလႆႈၵႂႃႇယူႇၶႃႈယဝ်ႉ။ ၵွပ်ႈၼႆ ႁဝ်းၶႃႈတေလႆႈဢသၢၵ်ႈလိပ်းယူႇၼႂ်းလေႃးၵႃႉၼႆႉ လၢႆပီလၢႆလိူၼ် ဝႃႈၼႆ ႁဝ်းၶႃႈဢမ်ႇႁူႉၶႃႈ။ ယူႇႁိုင်ႁိုင်သေၵမ်း ဝႃႈၼႆၵေႃႈ ႁဝ်းၶႃႈဢမ်ႇလၢတ်ႈလႆႈ။ ယူႇၵမ်းဢွၼ်ႇလိူင်ႈ ပွႆးဢဝ်ၼႆၵေႃႈ ႁဝ်းၶႃႈဢမ်ႇႁဵတ်းလႆႈ။ ၵွပ်ႈၼႆလႄႈ ႁဝ်းၶႃႈလႆႈႁူႉလွင်ႈဢၼ်ဝႃႈ ၽြႃးပဵၼ်ၸဝ်ႈ ဢၼ်ၽၼ်းသၢင်ႈႁဵတ်းပဵၼ်ၵူၼ်းႁဝ်းၶႃႈၼၼ်ႉ မီးဝႆႉတႄႉဢေႃႈ။ ၽြႃးပဵၼ်ၸဝ်ႈ ဢၼ်ပၼ်ၶွၼ်ဝိၺိၺ်ႇၵူၼ်းႁဝ်းၶႃႈၼၼ်ႉ မီးဝႆႉတႄႉဢေႃႈ။ ၽြႃးပဵၼ်ၸဝ်ႈ ဢၼ်ၽၼ်းသၢင်ႈႁဵတ်းပဵၼ်ၵမ်ႇၽႃႇလေႃးၵ သၸ်ႉၸႃႇဝလႃႇ တူဝ်သတ်း တူဝ်တိရိတ်ႉသၢၼ်ႇ ၼူၵ်ႉၼူ တူၼ်ႈမႆႉတူၼ်ႈမွၵ်ႇ ၵႃႇမိ တင်းသဵင်ႈတင်းမူတ်းၸိူဝ်းၼၼ်ႉ မီးတႄႉၶႃႈဢေႃႈ ဝႃႈၼႆ ႁဝ်းၶႃႈလူဝ်ႇယုမ်ႇတႄႉတႄႉၶႃႈယဝ်ႉ။ သမ်ႉသၢၵ်ႈသေႇမဵဝ်းသီႇၼႆႉ ပဵၼ်လွင်ႈဢၼ်ဝႃႈ ၸႂ်ဢေႃးတပႃႉၵူၼ်း ၸႂ်တၢင်းၼႂ်းၵူၼ်းႁဝ်းၶႃႈ မီးဝႆႉၸႂ်ဢၼ်ၶႂ်ႈႁူႉၶႂ်ႈႁၼ် ၶႂ်ႈသွၵ်ႈၶႂ်ႈႁႃ ၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉယူႇၶႃႈ။ ၵူၼ်းဢၼ်ဝႃႈၼၼ်ႉ ၵူၼ်းယိၼ်ႇငႄႈၼႆၵေႃႈမီးၶႃႈ။ ၵူၼ်းဢၼ်ဢမ်ႇယိၼ်ႇငႄႈ ၵူၼ်းႁၢႆႉၵူၼ်းရိူင်းၸိူဝ်းၼၼ်ႉၼႆၵေႃႈ မီးယူႇၶႃႈဢေႃႈ။ ၵူၼ်းႁၢႆႉၵူၼ်းရိူင်းၸိူဝ်းၼၼ်ႉ ႁၢႆႉၼႃႇရိူင်းၼႃႇ ၸၢမ်းၼႃႇ တေႃႇထိုင်ဝၼ်းထၼ်းပေႃး ဢမ်ႇလုင်ႈၶူဝ်းလုင်ႈလဵင်း ဢမ်ႇမီးယိၼ်ႇငႄႈ မေႃၵိၼ်ၼိူဝ်ႉၵူၼ်း မေႃဢဝ်ၵူၼ်းတၢႆယူႇၶႃႈဢေႃႈ။ ၵူၺ်းၵႃႈ ၵႃႈၼႂ်းၸႂ်ၵူၼ်းႁၢႆႉၵူၼ်းမိူၵ်ႈၸိူဝ်းၼၼ်ႉၵေႃႈ ၶဝ်မီးဝႆႉ ႁင်းၽႂ်ႁင်းမၼ်း မီးဝႆႉယုမ်ႇဝႆႉလွင်ႈဢၼ်ဝႃႈ ဢၼ်သုင်ဢၼ်မျၢတ်ႈၼႃႇသေၶဝ် ဢၼ်မျၢတ်ႈၼႃႇသေၵူၼ်း ဢၼ်မီးမုၼ်မီးၽုင်းယႂ်ႇသေၵူၼ်းၼၼ်ႉ မီးယူႇဢေႃႈ။ ဢၼ်ပႄႉၼႅင်ႇၵူၼ်းၼၼ်ႉၵေႃႈ မီးယူႇဢေႃႈ။ ဢၼ်ၵူၼ်းႁဝ်းၶႃႈဢမ်ႇပႄႉလႆႈၼၼ်ႉၵေႃႈ မီးယူႇဢေႃႈ ဝႃႈၼႆလႄႈ ၵူၼ်းႁၢႆႉၵူၼ်းမိူၵ်ႈၵူၼ်းရိူင်းၸိူဝ်းၼၼ်ႉၵေႃႈ ယင်းလႄႇႁႃ ႁႂ်ႈလႆႈဢိင် ႁႂ်ႈလႆႈပိုင်ႈ ႁႂ်ႈလႆႈႁဵတ်းဝတ်ႉ ၵူႈၵွႆႈၼင်ႇၵဝ်ႇၶႃႈယဝ်ႉ။ ၵူၼ်းမၢင်ၵေႃႉ ဢမ်ႇႁူႉၸၵ်းၽြႃးပဵၼ်ၸဝ်ႈလႄႈ လႄႇႁႃ တီႈဢၼ်ၶဝ်လႆႈ တီႈဢၼ်ၶဝ်တေလႆႈဢိင်ပိုင်ႈဢႃးၵူဝ်း တီႈဢၼ်ၶဝ်တေလႆႈႁဵတ်းဝတ်ႉ ၵူႈၵွႆႈယူႇၶႃႈဢေႃႈ။ မၢင်ၵေႃႉမၢင်တီႈ ၵူၼ်းမၢင်မဵဝ်း ၵႂႃႇႁဵတ်း တၢင်းဢၼ်ၵူႈၵွႆႈ မၢၵ်ႇႁိၼ်မၢၵ်ႇၽႃ တူၼ်ႈယွင်ႇတူၼ်ႈႁုင်း လိူၼ်လၢဝ်ဝၼ်း ယုၵ်ႉထုသၢင်းထု ပုင်ႇႁၢင်တူဝ်သတ်း တူဝ်တိရိတ်ႉသၢၼ်ႇ ၽီၽိူဝ်ႉ ၸိူဝ်းၼၼ်ႉယူႇၶႃႈဢေႃႈ။ တူၼ်ႈၸႂ်ၵူၼ်း ဢၼ်ႁႂ်ႈၵူၼ်းလႆႈႁႃၽြႃး ဢၼ်တေလႆႈႁဵတ်းဝတ်ႉၵူႈၵွႆႈ တူၼ်ႈၸႂ်ၵူၼ်း ဢၼ်တေလႆႈမီးတၢင်းဢၼ်ၵူဝ်သေၵူဝ်ယမ် ၽြႃးပဵၼ်ၸဝ်ႈၼၼ်ႉ ၽြႃးပဵၼ်ၸဝ်ႈ ဢၼ်ၽၼ်းသၢင်ႈႁဵတ်းပဵၼ်ႁဝ်းၶႃႈမႃးၼၼ်ႉ ပၼ်ဝႆႉၵႃႈၼႂ်း တူၼ်ႈၸႂ်ၵူၼ်းႁဝ်းၶႃႈ ၵူႈၵေႃႉၵူႈပိူၼ်ႈယူႇၶႃႈယဝ်ႉ။ ၽြႃးပဵၼ်ၸဝ်ႈပၼ်ၸႂ်ဢေႃးတပႃႉ ဢၼ်ဝႃႈ ၸႂ်တၢင်းၼႂ်းၵႃႈတီႈၵူၼ်းႁဝ်းၶႃႈ ႁႂ်ႈၵူၼ်းႁဝ်းၶႃႈ ပေႃးတေမီးၸႂ်ဢၼ်ၶႂ်ႈႁႃမၼ်းၸဝ်ႈသေလႄႈ ႁဵတ်းဝတ်ႉၵူႈၵွႆႈမၼ်းၸဝ်ႈၼၼ်ႉယူႇၶႃႈယဝ်ႉ။ ၸႂ်ဢေႃးတပႃႉ ၸႂ်တၢင်းၼႂ်းၵူၼ်းႁဝ်းၶႃႈၼႆႉၵေႃႈ ပဵၼ်သၢၵ်ႈသေႇမဵဝ်းၼိုင်ႈ ဢၼ်ဝႃႈ ၽြႃးပဵၼ်ၸဝ်ႈထႃႇဝရႃႉၽြႃး မီးတႄႉၶႃႈဢေႃႈ။ ၽြႃးပဵၼ်ၸဝ်ႈထႃႇဝရႃႉၽြႃးၼၼ်ႉ ပဵၼ်ၽြႃးပဵၼ်ၸဝ်ႈဢၼ်ၽၼ်းသၢင်ႈႁဵတ်းပဵၼ်ႁဝ်းၶႃႈမႃးလႄႈ ဢုပ်ႉပိူင်ႇႁဝ်းၶႃႈယူႇ တႃႇသေဢမ်ႇထၢတ်ႇၶႃႈဢေႃႈ ဢၼ်ဝႃႈၼၼ်ႉယူႇၶႃႈယဝ်ႉ။ ယေႇသုၸဝ်ႈ ဢၼ်ႁၵ်ႉဢဵတ်းလူ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။